တွင်းတၢင်ႇမႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ၶႃႈတေဢွၼ်ဢဝ် ပီႈပီႈၼွင်ႉၼွင်ႉၶဝ်လႄႈ တႆးၵေႃႉတႆးသဵဝ်ႇၶဝ် မႃးလူမႃးတၢၼ်း တီႈဝတ်ႉၸဝ်ႈပႃႇၵုတ်ႉ ၵဵင်းမႆႇၼႆႉၶႃႈၼႃႇ။ ဢၼ်ၼႆႉပဵၼ်ၼႂ်းဝတ်ႉၼႂ်းဝႃး ၸဝ်ႈပႃႇၵုတ်ႉၵၼ်ၼေႃႈ။ ဝတ်ႉၼႆႉယူႇတီႈလႂ်ၶႃႈ ပေႃးဝႃႈၼႆၸိုင် ဝတ်ႉၼႆႉယူႇၵႆႉၵၢတ်ႇလူင် ယူႇၸမ်ၵၢတ်ႇလူင်ၶႃႈ ယူႇၼႂ်းပႃႇသႃႉၼႆႉ ပေႃးႁဝ်းပူၼ်ႉသၽၢၼ်ၼဝရတ်ႉမႃး ၼၼ်ႉၵေႃႈ ပေႃးႁဝ်းလုၵ်ႉၵၢတ်ႇလူင်မႃးၼႆႉ ႁဝ်းမႃးလဵဝ်ႉၶႂႃတီႈ ၵွၼ်ႇတေထိုင်သၢႆးပုတ်ႉ ၶဝ်ႈမိူင်းၵဵင်းမႆႇၼၼ်ႉၶႃႈၼႃႇ။ ၵွၼ်ႇတေထိုင်သၢႆးပုတ်ႉၼၼ်ႉၵေႃႈ ၼႆႉလဵဝ်ႉၶႂႃၼႆႉၵေႃႈ ဝတ်ႉၸဝ်ႈပႃႇၵုတ်ႉၼႆႉ တေယူႇတၢင်းသၢႆႉမိုဝ်း ယူႇၾင်ႇၼႂ်းပႃႇသႃႉၶႃႈၼေႃႈ ယူႇၸမ်ၵၼ်တင်းၵၢတ်ႇလူင်ၵဝ်ႇၶႃႈ။ ပေႃးၽႂ်ၵေႃႈလႆႈမႃးလႄႇၵၢတ်ႇလူင်ၼႆႉၵေႃႈ မႃးလူမႃးတၢၼ်းပႃးၵေႃႈလႆႈၶႃႈ။ ဝတ်ႉၼႆႉပဵၼ်ဝတ်ႉထႆးၶႃႈၼေႃႈ။ ပေႃးၶဝ်ႈဝတ်ႉမႃးၼႆၵေႃႈ ႁဝ်းတေလႆႈႁၼ်ပႃး ၽြႃးပဵၼ်ၸဝ်ႈ ၽွင်တေႃႇဢူးၼႆၶႃႈ။ ၸဝ်ႈၶဝ်ၸဝ်ႈတေပၢင်းမႃး ထႃႇပၼႃႇဝႆႉတီႈၼႆႈၶႃႈယူႇၼေႃႈ။ ပၢင်းမႃးမိူဝ်ႈလႂ်ၼႆတႄႉ ၶႃႈၵေႃႈဢမ်ႇႁူႉၵေႃႈၶႃႈ။ တႄႇဝႃႈ ၶဝ်ႈဝတ်ႉမႃးၵေႃႈ တေလႆႈႁၼ်ပႃး ၽြႃးပဵၼ်ၸဝ်ႈၽွင်တေႃႇဢူးၼႆ။ ၽြႃးပဵၼ်ၸဝ်ႈၽွင်တေႃႇဢူး မီးတီႈလႂ်ၶႃႈလႃႇၼႆ ယူႇၼႂ်းမိူင်းတႆးႁဝ်းၶႃႈၼၼ်ႉၼႃႇ။ ယူႇတီႈၼွင်ႁႆးယႃး တီႈၼွင်ဢိၼ်းလႄးၼႆ။ ပေႃးၸဝ်ႈလႂ်ပႃးလႂ်ၵေႃႈလႆႈ ယၢမ်ႈၵႂႃႇလႄႇၼွင်ဢိၼ်းလႄးၼႆၵေႃႈ တေလႆႈၵႂႃႇႁၼ်ပႃး ၽြႃးပဵၼ်ၸဝ်ႈၽွင်တေႃႇဢူး ဢၼ်ၶဝ်ၸဝ်ႈပၢင်းမႃး ပူႇၸေႃႇမူႇၸႃႇဝႆႉတီႈၵျွင်း ၼႂ်းၵုၼ်ၵၢင်ၼမ်ႉ တီႈဢိၼ်းယႃး ဢိၼ်းလႄးပုၼ်ႉၶႃႈၼႃႇ။ ပေႃးဝႃႈၵူၼ်းယၢမ်ႈၵႂႃႇ ယၢမ်ႈႁွတ်ႈယၢမ်ႈထိုင်ၼႆတႄႉ တေႁၼ်မႅၼ်ႈ တေလႆႈႁူႉၸၵ်းဢေႃႈၶႃႈ။ တီႈၼႆႈၼႆႉ လႅပ်ႈတေပဵၼ်ဝတ်ႉလဵဝ် ၵျွင်းလဵဝ် တီႈဢၼ်ပၢင်းၽြႃးပဵၼ်ၸဝ်ႈၽွင်တေႃႇဢူး မႃးပူႇၸေႃႇမူႇၸႃႇဝႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်မႃးဝႆႈသႃ ၸဝ်ႈဢုပၵုတ်ႈၼႆၶႃႈၼႃႇ။ တီႈၼႆႈတေပဵၼ် ႁေႃၸဝ်ႈဢုပၵုတ်ႈၶႃႈၼေႃႈ။ တီႈမီးလၢႆးဝႆႈမၼ်းၶႃႈၼႃႇ တီႈၼႆႈၼႃႇ။ ၵွၼ်ႇႁဝ်းတေၶိုၼ်ႈမႃးဝႆႈၼႆၵေႃႈ ႁဝ်းတေလႆႈၶဝ်ႈဢိင်သၢမ်ၵမ်း ယဝ်ႉၶိုၼ်ႈမႃးဝႆႈ လႄႈၵေႃႈ တင်ႈၼမေႃးတသ်ႉသ သၢမ်လွပ်ႈသၢမ်ၸူပ်း လႄႈၵေႃႈ ႁဝ်းတေႃႇထၢႆႉ လူၺ်ႈၵႃႇထႃႇမူႇၸႃႇ ၸဝ်ႈပႃႇၵုတ်ႈၼႆႉ ၵေႃႈလႆႈမီးဝႆႉပၼ် တၢင်းၼႃႈႁူၼ်တၢင်းသၢင်းထူးၸဝ်ႈၼၼ်ႉၶႃႈၼႃႇ။ ပေႃးႁဝ်းပူႇၸေႃႇမူႇၸႃႇ ႁဝ်းတိုၵ်ႉၵႂႃႇယွၼ်းသူးၼႆၵေႃႈ ၵဵဝ်ႇၵပ်းလွင်ႈၵၢၼ်ငၢၼ်း လွင်ႈၵၢၼ်လွင်ႈငၢၼ်းၼႃႇ လွင်ႈငိုၼ်းလွင်ႈတွင်းၼႃႇ လွင်ႈပၢႆးယူႇလီၼႃႇ ၼႆၵေႃႈ လႅဝ်ႉတႄႇႁဝ်းၼၼ်ႉၶႃႈၼႃႇၼေႃႈ။ ၵၢၼ်ယွၼ်းသူးယွၼ်းလၢပ်ႈ ၸွမ်းဝတ်ႉၸွမ်းဝႃး ၸွမ်းၵၢၼ်ၸွမ်းၵျွင်းၼႆတႄႉၵေႃႈ ပဵၼ်ၼႅဝ်းတၢင်း ၸၢဝ်းပုတ်ႉႁဝ်း ႁဵတ်းၵၼ်မႃး ပၢၼ်သိုပ်ႇပၢၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းတေဢဝ်လူႇပတၢၼ်းမႃးလူႇပႃးတီႈၸဝ်ႈရႁၢၼ်းႁဝ်းၶဝ် တီႈၸဝ်ႈသင်ႇၶႃႇႁဝ်းၶဝ်ၼေႃႈ မႃးယွၼ်းသူးယွၼ်းပွၼ်းၼႆႉ ၵုသူဝ်ႇ ဢၼ်ႁဝ်းၶႃႈလႆႈမႃးလူႇမႃးတၢၼ်း လႆႈမႃးႁဵတ်းၵုသူဝ်ႇဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈလႆႈၸႅၵ်ႇၽႄပၼ် ၽီသၢင်သတ်းၵူၼ်းသတ်းတဝႃႇ ၼႂ်းၽုင်ႇၽႃႉ 31 ၶူင်ႈၼႆႉၶႃႈၼေႃႈ။ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈၵျႃႉမိူင်းၽီ ႁႂ်ႈလီမိူင်းၵူၼ်းၵၼ်ၵူႈၵေႃႉၶႃႈၼေႃႈ။ လိူဝ်သေၼႆႉဢမ်ႇၵႃး ႁဝ်းၶႃႈတေလႆႈမႃးပူႇၸေႃႇမူႇၸႃႇ တဵၼ်းသူးတဵၼ်းလၢပ်ႈဢေႃႈၵေႃႈ ဢဝ်မိူဝ်းသူးတွင်းယွၼ်းသူး ပၢင်ႇၼႃႈၽြႃးပဵၼ်ၸဝ်ႈၵေႃႈ ဢဝ်မႃးလူႇ မႃးတႆႈတၢင်းၼႃႈၶႃႈၼႃႇ။ တၢင်းၼႃႈဝတ်ႉၼႆႉၵေႃႈ လႆႈႁဵတ်းဝႆႉၸတ်းဝႆႉ တီႈတႂ်ႈတဵၼ်းတႂ်ႈဢၢင်ႈ တီႈတႂ်ႈတဵၼ်းႁေႃမႃး ၸၢၵ်ႈဝႃႈၸိူင်ႉၼႆၶႃႈၼႃႇ။ ဢၼ်ၼႆႉ ၵျွင်းတႄႉ ဢမ်ႇလႆႈတႆႈ မႂ်းႁဝ်း တေမႃးတႆႈတဵၼ်း လႄႈၵေႃႈ မႃးလူႇတၢၼ်းပႃး တီႈၼႂ်းႁေႃၵုၼ်ၵၢင်ၼမ်ႉ ၶွင်ၸဝ်ႈပႃႇၵုတ်ႈၶႃႈၼေႃႈ။ ၶဝ်ၸဝ်ႈသၢင်ႈဝႆႉ လၢႆတီႈၶႃႈၼႃႇ ႁေႃၸဝ်ႈပႃႇၵုတ်ႈၶႃႈၼႃႇ။ မီးတင်းၼႂ်းဝတ်ႉဝႃးၽႃသိူဝ် တၢင်းတႂ်ႈၼႆႉၵေႃႈ တေမီး ၶဝ်ၸဝ်ႈတေႁဵတ်းၼမ်ႉသႂ်ႇဢၢင်ႇဝႆႉၵေႃႈ သၢင်ႈႁေႃၸဝ်ႈပႃႇၵုတ်ႈၶႃႈၼေႃႈ။ တီႈပူႇၸေႃႇမူႇၸႃႇ တၵႃႇသတ်ႉထႃးၶဝ်ၼၼ်ႉၶႃႈၼႃႇ။ ဢိၵ်ႇထႅင်ႈႁေႃၼိုင်ႈသမ်ႉပဵၼ် ႁေႃၸဝ်ႈပႃႇၵုတ်ႈၶဝ်ၶႃႈၼၼ်ႉ တီႈၶဝ်ဝႃႈမၼ်းသၵ်ႉသိတ်ႉၼႃႇ ၼႆပဵၼ် ၸဝ်ႈပႃႇၵုတ်ႈၼႆႉ မၼ်းၵေႃႈမီးလၢႆၸဝ်ႈလၢႆပႃးၶႃႈၼေႃႈ။ မၼ်းမီးၸဝ်ႈလဵဝ်ပႃးလဵဝ် မၼ်းၵေႃႈ ပေႃးႁဝ်းယုမ်ႇယမ်ၼပ်ႉထိုဝ် ပူႇၸေႃႇမူႇၸႃႇၼႆၵေႃႈ မၼ်းၵေႃႈသၵ်ႉသိတ်ႉ ၵူႈၸဝ်ႈၵူႈပႃး ၵူႈတီႈၼၼ်ႉၶႃႈၼႃႇ။ တၢင်းလင်သမ်ႉမီးပႃး ၸဝ်ႈထၢဝ်ႉဝေႇသုဝၼ်ႇၼႆႉ ၸဝ်ႈထၢဝ်ႉဝေႇသုဝၼ်ႇၼႆႉၵေႃႈ တေပဵၼ် ပႆႇလူႉပႆသႃႇသၼႃႇၶႃႈယူႇၼေႃႈ။ မိူင်းထႆးၼႆႉၶႃႈ တေပူႇၸေႃႇမူႇၸႃႇၶဝ် တေယုမ်ႇယမ်ၼပ်ႉထိုဝ်ၵၼ်ၼႃႇၶႃႈ။ ပေႃးၽႂ်ၶႂ်ႈလူႇၶႂ်ႈဝႆႈၼႆၵေႃႈ မႃးတီႈဝတ်ႉဢုပၵုတ်ႈၼႆၵေႃႈ မီးႁႂ်ႈလူႇႁႂ်ႈဝႆႈပႃးၶႃႈ။ တီႈၼႆႈသမ်ႉပဵၼ် ဢေႃႈၶႃႈ တီႈၼႆႈသမ်ႉပဵၼ်တီႈ ပူႇၸေႃႇထုပ်ႉထဵၼ်းၼႆၶႃႈၼေႃႈ။ တဵၼ်းသူးတဵၼ်းလၢပ်ႈၼႆႉၶႃႈၼႃႇ တွၵ်ႇမႆႉၼႆႉ ဢဝ်မႃးလူႇမႃးတၢၼ်း သမ်ႉၵႃႈဢဝ်မႃးပူႇၸေႃႇပႃးၼႆၵေႃႈလႆႈၶႃႈ။ တီႈၼႆႈၶဝ်တေမီးႁႂ်ႈပူႇၸေႃႇၼႆၶႃႈၼႃႇ။ ဢၼ်ၼၼ်ႉသမ်ႉပဵၼ် ပေႃႇရိဝဵၼ်းတၢင်းႁၼ်လီ ၼႂ်းဝတ်ႉၼႂ်းဝႃးၼႆၶႃႈၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ။ ၶၢဝ်းၼႃႈထႃႈပၢႆမႃးၼႆၵေႃႈ ၵႂႃႇလႄႇတီႈလႂ်ၼႆၵေႃႈ တေၽႃး ပီႈပီႈၼွင်ႉၼွင်ႉၶဝ် မႃးလႄႇမႃးၸူမ်း မႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ။